သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထူၵ်ႈသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယူႇလီၵတ်းယဵၼ်ယူႇၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း ၶၢဝ်းယၢမ်း 3 မူင်းပၢႆ တၢင်းမိူင်းၸိုင်ႈထႆးၶႃႈ။ မိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 6 လိူၼ်ထူၼ်ႈ 2 လိူၼ်ၾႅပ်ႇဝႃႇရီႇ ပီ 2026 ၼႆၶႃႈဢေႃႈ။ ပီတႆးႁဝ်းၶႃႈၵေႃႈ 2122 ၼႆၶႃႈ။ ၵေႃႈၼႂ်းဝၼ်းသုၵ်းၼႆၶႃႈဢေႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ ယိင်းငိုၼ်းႁွမ် လႆႈပႃးမႃးၶၢဝ်ႇငၢဝ်း တင်းၼမ်တင်းလၢႆ တေမႃးၽၢၵ်ႇထိုင် ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ ယူႇတီႈလႂ်သေ ထွမ်ႇပၼ်ႁႅင်းဝႆႉယူႇၼႆၸိုင် တၵ်ႉမႃးလႆႈတီႈၼႂ်းၶွမ်းမႅၼ်ႉၼႆၶႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉၸွႆႈသျႄးပၼ်ပႃးၽွင်ႈၼႆၶႃႈၼေႃႈ။ ဢွၼ်တၢင်းသုတ်းမိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးငိၼ်းထွမ်ႇလွင်ႈၶၢဝ်ႇငၢဝ်း ၸုမ်းၵူၼ်းၼုမ်ႇ ႁူမ်ႈၵၼ်ဢွၵ်ႇလိၵ်ႈသၢၼ်ၶတ်းသိုၵ်းၵူဝ်းၵၢင်ႉ။ ၵူၼ်းမိူင်းၵဝ်ႈၵေႃႉ ၼႂ်းဢိူင်ႇဝၢၼ်ႈၸေႈ ၸိူဝ်းၺႃးသိုၵ်းၵူဝ်းၵၢင်ႉ တီႉယွပ်းၵႂႃႇၶင်ၶွၵ်ႈဝႆႉသေ ပေႃးထုပ်ႉၼၼ်ႉ ထိုင်မႃးဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 2 ပီ 2026 ၼႆႉ ႁိုင်ၶၢဝ်းတၢင်း 5 ဝၼ်းယဝ်ႉၵေႃႈ သိုၵ်းၵူဝ်းၵၢင်ႉ ပႆႇပွႆႇပွၵ်ႈႁိူၼ်းၶိုၼ်းလႄႈ ၸုမ်းၵူၼ်းၼုမ်ႇ ၸိူဝ်းတူင်ႉၼိုင်တႃႇတူင်ႇဝူင်းတႆး 11 ၸုမ်း ႁူမ်ႈၵၼ်ႁဵတ်းၽိုၼ်လိၵ်ႈဢွၵ်ႇသၢၼ်ၶတ်း လွင်ႈႁဵတ်းသၢင်ႈၸုမ်းသိုၵ်းၵူဝ်းၵၢင်ႉ MNDAA ၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ၸုမ်းၵူၼ်းၼုမ်ႇၼၼ်ႉ ပိူင်ၸႅင်ႈၼႄဝႆႉဝႃႈ ၵူၼ်းသိုၵ်းၵူဝ်းၵၢင်ႉၼႆႉ ပိုင်ႈဢိင်ၼိူဝ်ၶိူင်ႈယိပ်းၵွင်ႈၵၢင်ႇသေ တဵၵ်းယိုတ်းဢဝ်တီႈလိၼ်ၵူၼ်းမိူင်းပိုၼ်ႉတီႈ ၼႂ်းဝၢၼ်ႈမၢၼ်ႈၸေႈသေ ႁဵတ်းၵၢၼ်ၶုတ်းၶမ်း လူၺ်ႈၵူၼ်းမိူင်းဢမ်ႇၽွမ်ႉပဵင်းပေႃးၸႂ်ၸွမ်း။ ၽွင်းၵူၼ်းမိူင်းပိုၼ်ႉတီႈ ႁူမ်ႈႁႅင်းၵၼ်သေ ဢွၵ်ႇၼႄၵၢင်ၸႂ် လူၺ်ႈလၢႆးၵတ်းယဵၼ် ဢမ်ႇမီးၵွင်ႈၵၢင်ႇသင်ၼႂ်းမိုဝ်းၼၼ်ႉ ၵူၼ်းသိုၵ်းၵူဝ်းၵၢင်ႉ ၸႂ်ႉႁႅင်းသိုၵ်းဢၼ်မီးၵွင်ႈသေ ဝႅတ်ႉလွမ်ႉၵူၼ်းဝၢၼ်ႈဝႆႉယဝ်ႉ လၼ်ႇၵွင်ႈ လွၵ်ႇငိုတ်ႈတေႃႇၵူၼ်းမိူင်းသေ တဵၵ်းႁွင်ႉတီႉယွပ်းဢဝ်ၵူၼ်းမိူင်းၵႂႃႇ ဝႃႈၼႆၶႃႈ။ ၽူႈယႂ်ႇၵူၼ်းလူင် ၸိူဝ်းပဵၼ်ၵေႃႇမတီႇၼႂ်းဢိူင်ႇ မွၵ်ႈၸဵတ်းၵေႃႉ ႁူမ်ႈၵၼ်ၵႂႃႇလၢတ်ႈတီႈသိုၵ်းၵူဝ်းၵၢင်ႉ ႁႂ်ႈပွႆႇပၼ်ၶိုၼ်းၵူၼ်းမိူင်းတင်း 36 ၵေႃႉၼႆသေတႃႉ သိုၵ်းၵူဝ်းၵၢင်ႉ ပွႆႇမႃးပၼ်ၶိုၼ်းတႃႇ 27 ၵေႃႉလႄႈ ယၢမ်းလဵဝ် ၵူၼ်းမိူင်းၸိူဝ်းၵိုတ်းဝႆႉၵဝ်ႈၵေႃႉၼၼ်ႉ ႁိုင်ၶၢဝ်းတၢင်း 5 ဝၼ်းယဝ်ႉၵေႃႈ ဢမ်ႇပႆႇလႆႈဢွၵ်ႇၶွၵ်ႈၶင်မႃးၼႆ ၵူၼ်းပိုၼ်ႉတီႈဢိူင်ႇဝၢၼ်ႈၸေႈ ထုင်ႉၼမ်ႉပွင်ႈ လၢတ်ႈၼင်ႇၼႆၶႃႈ။ ၼင်ႇႁိုဝ်ၵူၼ်းမိူင်းဝၢၼ်ႈၸေႈၵဝ်ႈၵေႃႉ ပေႃးတေလႆႈလွတ်ႈဢွၵ်ႇမႃးၶိုၼ်းၼၼ်ႉ ၾၢႆႇၼိုင်ႈၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၶဝ်ၵေႃႈ လႆႈသူင်ႇလိၵ်ႈယိုၼ်ႈၸူးထိုင်တီႈ ၵႅမ်ၸွမ်ႁၢၼ် ၽူင်းဝိၼ်းၼၢႆႇ MNDAA ဝႆႉမိူဝ်ႈဝၼ်းထီႉ 4 လိူၼ်ထူၼ်ႈ 2 ဝႆႉ ႁႂ်ႈပွႆႇပၼ်ၵူၼ်းမိူင်းဝႆးဝႆးသေ ၵႄႈလိတ်ႈပၼ်ႁႃၵႂႃႇ ႁႂ်ႈၵူၼ်းမိူင်းပဵင်းပေႃးၸႂ်ၼႆၶႃႈ။ ၼႂ်းၶေႃႈတုၵ်းယွၼ်းလိၵ်ႈပိုၼ်ၽၢဝ်ႇ ၸုမ်းၵူၼ်းၼုမ်ႇ 11 ၸုမ်းၼၼ်ႉ ပႃးဝႆႉဝႃႈ ႁႂ်ႈသိုၵ်းၵူဝ်းၵၢင်ႉ ပွႆႇပၼ်ၶိုၼ်းၵူၼ်းမိူင်းဝၢၼ်ႈၸေႈၵဝ်ႈၵေႃႉ ၶၼ်ၶၼ်ဝႆးဝႆး ၵိုတ်းယိုတ်းၵၢၼ်ယႃႉလူႉသၽႃႇဝသေ တဵၵ်းတဵင်သိမ်းဢဝ်တီႈလိၼ်ၵူၼ်းမိူင်းလႄႈ ၵိုတ်းလွင်ႈႁဵတ်းသၢင်ႈဢၼ်ဢမ်ႇမႅၼ်ႈၸွမ်းပၵ်းပိူင်ၼႂ်းပိုၼ်ႉတီႈၼၼ်ႉတင်းသဵင်ႈ တေလႆႈႁပ်ႉဢဝ်ပုၼ်ႈၽွၼ်းဢၼ်ႁဵတ်းလွၵ်ႇငိုတ်ႈလႄႈ ပေႃႉထုပ်ႉႁႅမ်ၵူၼ်းမိူင်းဝႆႉၼၼ်ႉတင်းသဵင်ႈလႄႈ တုၵ်းယွၼ်းပႃးႁႂ်ႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွႆႈယူႇၵၢင်ၶဝ်ႈၵႄႈလိတ်ႈပၼ်ႁႃၼႆၶႃႈဢေႃႈ။ မိူဝ်ႈပူၼ်ႉမႃး ဝၼ်းထီႉ 29 လိူၼ်ၸၼ်ႇၼဝႃႇရီႇၼႆႉၵေႃႈ ယွၼ်ႉသိုၵ်းၵူဝ်းၵၢင်ႉ ပေႃႉထုပ်ႉႁႅမ်ၵူၼ်းမိူင်းဝၢၼ်ႈပၢင်မႅင်း ၸႄႈဝဵင်းသီႇပေႃႉသေ မၢတ်ႇၸဵပ်းၵႂႃႇႁႅင်းလႄႈ ထိုင်တီႈလႆႈလူႉတၢႆၵႂႃႇၵေႃႉၼိုင်ႈၼႆၶႃႈ။ RCSS သတ်းပၢင်ၵုမ်လူင်ၸိူဝ်ႉၸၢတ်ႈ ပွၵ်ႈၵမ်းၼိုင်ႈ တီႈလွႆတႆးလႅင်း။ မိူဝ်ႈၼႆႉ ဝၼ်းထီႉ 6 လိူၼ်ၾႅပ်ႇဝႃႇရီႇ ယၢမ်းၵၢင်ၼႂ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ႁဵတ်းလိၵ်ႈပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ် လွင်ႈၸတ်းႁဵတ်းပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈ။ လိူၼ်ၾႅပ်ႇဝႃႇရီႇ ဝၼ်းထီႉ 2 ထိုင်ဝၼ်းထီႉ 4 ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ပႃႇတီႇၵၢၼ်မိူင်း ၸုမ်းတူင်ႇဝူင်းၵူၼ်းလႄႈ ၸုမ်းၵူၼ်းၼုမ်ႇ ဢိၵ်ႇပႃးၽူႈယႂ်ႇၵူၼ်းလူင် ၸိူဝ်းတၢင်တူဝ် ၸႄႈဝဵင်းၽႂ်မၼ်း ၼႂ်းၸိုင်ႈတႆး လႆႈၵႂႃႇၶဝ်ႈႁူမ်ႈပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈ တီႈငဝ်ႈၸိုင်ႈလွႆတႆးလႅင်း ၼႂ်းၼႃႈတီႈ RCSS/SSA ၼႆၶႃႈဢေႃႈ။ ပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆးၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၼမ်းၸတ်းႁဵတ်းၵႂႃႇ မီးၽူႈၶဝ်ႈႁူမ်ႈတင်းသဵင်ႈ 105 ၵေႃႉသေ ဢုပ်ႇဢူဝ်းမၵ်းမၼ်ႈၵၼ်ၵႂႃႇ လၵ်းပိူင်ၾႅတ်ႇတရႄႇ 33 ၶေႃႈ၊ ပိုၼ်ႉထၢၼ်သုၼ်ႇလႆႈသုၼ်ႇပဵၼ် 38 ၶေႃႈလႄႈ ၶွတ်ႇၽွတ်ႈၸုမ်းဢွၼ်ႁူဝ်ၵၢၼ်ၾႅတ်ႇတရႄႇၸိုင်ႈတႆး တႃႇပွင်သၢင်ႈၶၵ်ႉၵၢၼ်ၶၢဝ်းတၢင်းၼႃႈၵႂႃႇၼႆၶႃႈ။ ယိူင်းဢၢၼ်းဢၼ်လႆႈၸတ်းပၢင်ၵုမ်လူင်ၵႂႃႇၼၼ်ႉ ပဵၼ်တႃႇႁႂ်ႈၸၢဝ်းၶိူဝ်းၼႂ်းၸိုင်ႈတႆး ယူႇသဝ်းႁူမ်ႈၵၼ်လႆႈၵတ်းၵတ်းယဵၼ်ယဵၼ်၊ တႃႇၵေႃႇသၢင်ႈလႆႈလွင်ႈငမ်းယဵၼ်မၼ်ႈၵိုမ်းယိုၼ်းယၢဝ်း၊ တႃႇသုၼ်ႇလႆႈၽဵင်ႇပဵင်းလႄႈ သုၼ်ႇလႆႈတႅပ်းတတ်းႁင်းၶေႃ၊ တႃႇၶဵၼ်တႅမ်ႈပိူင်ပိုင်းၸိုင်ႈတႆး၊ တႃႇၶွတ်ႇၽွတ်ႈလႆႈၸုမ်းၵၢၼ်မိူင်းဢၼ်တၢင်တူဝ်လႆႈၸိုင်ႈတႆး ၸဵမ်ၸိူဝ်းၼႆႉၼႆၶႃႈ။ သိုၵ်းမၢၼ်ႈတႄႇႁွင်ႉၼၢင်းယိင်း ဢႃႇယု 18 ၶိုၼ်ႈၼိူဝ် တႃႇႁၢပ်ႇၵၢၼ်သိုၵ်း တီႈဝဵင်းသီႇသႅင်ႇ။ တႄႇႁူဝ်လိူၼ်ၸၼ်ႇၼဝႃႇရီႇၼႆႉမႃး ၼၢင်းယိင်းၵူၼ်းယူႇဝဵင်းသီႇသႅင်ႇ ဢႃႇယုမီး 18 ပီ ထိုင် 27 ပီ ၵၢင်ႉၵႄႇလူင်းၵဵပ်းသဵၼ်ႈမၢႆ တႃႇႁၢပ်ႇၵၢၼ်သိုၵ်း။ ၼႂ်းသဵၼ်ႈမၢႆၼၼ်ႉ ပႃးသဵၼ်ႈၸိုဝ်ႈလုၵ်ႈဢွၼ်ႇႁဵၼ်း တိုၵ်ႉၵႂႃႇၶိုၼ်ႈႁဵၼ်းပႃးၼႆၶႃႈဢေႃႈ။ တွၼ်ႈတႃႇတေၵႂႃႇႁၢပ်ႇၵၢၼ်သိုၵ်းၼႆႉ ယူႇတီႈၵၢင်ႉၵႄႇသူင်ႇလိၵ်ႈၸူးၵူၼ်းပိုၼ်ႉတီႈထိုင်ႁိူၼ်းသေ သင်ၸိူဝ်ႉဝႃႈဢမ်ႇၶႂ်ႈၵႂႃႇၼႆၸိုင် တေလႆႈဢဝ်ငိုၼ်းၵႂႃႇငူပ်ႉငီႉၵၼ်တင်းၵၢင်ႉၵႄႇၼႂ်းပွၵ်ႉၽႂ်မၼ်းၼႆၶႃႈ။ တီႈဝဵင်းသီႇသႅင်ႇၼႆႉ သိုၵ်းမၢၼ်ႈၸႂ်ႉၵၢင်ႉၵႄႇၵဵပ်းသဵၼ်ႈၸိုဝ်ႈၵူၼ်းမိူင်း တႃႇၵႂႃႇၽိုၵ်းၵၢၼ်သိုၵ်းၼႆႉ ပဵၼ်ပွၵ်ႈၵမ်းသၢဝ်းယဝ်ႉ။ ၵူၼ်းၸိူဝ်းၵႂႃႇႁၢပ်ႇၵၢၼ်သိုၵ်းမၢၼ်ႈၸုပ်ႈၼိုင်ႈၼၼ်ႉ ထိုင်ဝၼ်းမိူဝ်ႈၼႆႉ ပႆႇပွၵ်ႈမႃးၶိုၼ်းၵေႃႈမီး။ ၵွပ်ႈၼႆ ႁဵတ်းႁႂ်ႈၵူၼ်းပိုၼ်ႉတီႈ ဢမ်ႇၶႂ်ႈၵႂႃႇၽိုၵ်းၵၢၼ်သိုၵ်းၸွမ်းသိုၵ်းမၢၼ်ႈ။ ထႅင်ႈၾၢႆႇၼိုင်ႈၵေႃႈ တႄႇပီ 2024 ၼႆႉမႃး တေႃႇထိုင်လိူၼ်ဢေႃးၵၢတ်ႉ ပီ 2025 ၼၼ်ႉ ယူႇတီႈပျီႇတူႉၸိတ်ႉပဢူဝ်း လွၵ်ႇငိုတ်ႈ တဵၵ်းႁွင်ႉၵူၼ်းၸၢႆးပိုၼ်ႉတီႈ ၵႂႃႇၽိုၵ်းၵၢၼ်သိုၵ်းသေ ၸႂ်ႉပႂ်ႉယၢမ်း သူင်ႇၼႃႈသိုၵ်းၵမ်းသိုဝ်ႈလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ယၢပ်ႇၸႂ်လၢႆလွင်ႈဝႆႉၼႆၶႃႈ။ ၼႂ်းပၵ်းပိူင်မၢႆမီႈၵူၼ်းမိူင်းႁၢပ်ႇၵၢၼ်သိုၵ်းၼၼ်ႉ တႅမ်ႈဝႆႉဝႃႈ ပေႃးပဵၼ်ၵူၼ်းမိူင်းၽူႈၸၢႆး ဢႃႇယုတၵ်းတေလႆႈမီးၼႂ်းၵႄႈ 18 ထိုင် 35၊ ၼၢင်းယိင်းသမ်ႉ ဢႃႇယုတေလႆႈမီး 18 ထိုင် 27 ပီ။ ပေႃးပဵၼ်ၵူၼ်းမီးတၢင်းႁူႉႁဵၼ်းလိၵ်ႈသုင်ၸိုင် ပေႃးပဵၼ်ၵူၼ်းၸၢႆး တေႃႇထိုင်ဢႃႇယု 45 ပီ၊ ၼၢင်းယိင်း တေႃႇထိုင် 35 ပီ။ သင်ၸိူဝ်ႉဝႃႈ ပၢႆႈတႃႇႁၢပ်ႇၵၢၼ်သိုၵ်းၸိုင် သင်တီႉလႆႈ တေလႆႈႁပ်ႉတူတ်ႈၶွၵ်ႈ 3 ပီ ထိုင် 5 ပီ ပႃးဝႆႉၼင်ႇၼႆၶႃႈ။ ဢိင်ဢဝ်ၼႂ်းသဵၼ်ႈမၢႆႁူဝ်ႁိူၼ်းၵူၼ်းမိူင်း ဢၼ်ၵဵပ်းဝႆႉၼႂ်းပီ 2019 ၼၼ်ႉတႄႉ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ၵူၼ်းၸၢႆးဢၼ်ၶဝ်ႈပႃးၼႂ်းသဵၼ်ႈမၢႆႁၢပ်ႇၵၢၼ်သိုၵ်း မီး 6 လၢၼ်ႉပၢႆ၊ ၼၢင်းယိင်းမီး 7 လၢၼ်ႉပၢႆ၊ တင်းမူတ်းမီး 14 လၢၼ်ႉၼႆ ၸွမ်သိုၵ်း ၸေႃႇမိၼ်းထုၼ်း ပိုၼ်ၽၢဝ်ႇလၢတ်ႈဝႆႉၼင်ႇၼႆၶႃႈဢေႃႈ။ သိုၵ်းမၢၼ်ႈ ပလိၵ်ႈမၢၼ်ႈ ဢိၵ်ႇၸဝ်ႈၼႃႈတီႈ ၵူႈႁွင်ႈၵၢၼ် ၾၢႆႇၽွင်းငမ်း တီႈဝဵင်းတႃႈၶီႈလဵၵ်း ၶဝ်ႈၵူတ်ႇထတ်းၼႂ်းဝၢင်းယဝ်ႇၼီႇဢူး ဢၼ်မီးတီႈဝၢၼ်ႈႁွင်ႇ ႁွင်ႈလိုၵ်ႉ ဝဵင်းတႃႈၶီႈလဵၵ်း တီႉဢဝ်ၸၢဝ်းၶႄႇၵႂႃႇ 100 ပၢႆ တႃႇၵူတ်ႇထတ်းဝႃႈ ၸွင်ႇၸႂ်ႈၵူၼ်းၸႃးၽႅၼ်ႉ ဝႃႈၼႆၶႃႈ။ သိုၵ်းမၢၼ်ႈ ပလိၵ်ႈမၢၼ်ႈၸိူဝ်းၼႆႉ ၼႂ်းဝူင်ႈဝၢင်ႈၼႆႉ ဢဝ်လူတ်ႉၵႃးသိုၵ်း ပၼ်ႇလဵပ်ႈၸွမ်းဝၢၼ်ႈ ၸွမ်းၵိဝ်ႇ ၼႂ်းဝဵင်းတႃႈၶီႈလဵၵ်း ထပ်းၵၼ်။ ထိုင်မႃးဝၼ်းထီႉ 4 လိူၼ်ထူၼ်ႈ 2 ပီ 2026 ၼႆႉၵေႃႈ ၶဝ်ႈထတ်းၼႂ်းဝၢင်းယဝ်ႇၼီႇဢူးၼၼ်ႉသေ တီႉဢဝ်ၵူၼ်းၶႄႇ ၸိူဝ်းဢမ်ႇမီးဝတ်းဝႂ်သင်ၸိူဝ်းၼၼ်ႉ တၢင်ႇလူတ်ႉၵႃးၵႂႃႇၼႆ ၵူၼ်းၼႂ်းပိုၼ်ႉတီႈ လၢတ်ႈၼင်ႇၼႆၶႃႈ။ ဝၢႆးလင် ဢမေႇရိၵၢၼ်ႇ ပိုၼ်ၽၢဝ်ႇဝႃႈ ၶွတ်ႇၽွတ်ႈၶေႃႇမတီႇၽဵဝ်ႈမူၺ်ႉၸႃးၽႅၼ်ႉၼႆယဝ်ႉ သိုၵ်းမၢၼ်ႈၵေႃႈ ႁိပ်ႈၼႅတ်ႈၽဵဝ်ႈမူၺ်ႉၸုမ်းၸႃးၽႅၼ်ႉၼႆ လုမ်ႈၾႃႉ။ တီႈဝဵင်းမႂ်ႇ သူၺ်ႇၵူၵ်ႉၵူဝ်ႇ မျႃႉဝတီႇ ၸႄႈမိူင်းယၢင်းၽိူၵ်ႇၼၼ်ႉ သိုၵ်းမၢၼ်ႈၶဝ်ႈၵူတ်ႇထတ်း ႁဵတ်းႁႂ်ႈၵူၼ်းၸႃးၽႅၼ်ႉ တႅၵ်ႇတိုၼ်ႇပၢႆႈၼီလူင်းၵႂႃႇ ၵူႈႁူးၵူႈတၢင်း။ ဝၢႆးၼၼ်ႉ သိုၵ်းမၢၼ်ႈတင်ႈၸႂ်ၵူတ်ႇထတ်း ၼႂ်းၼႃႈတီႈသိုၵ်းၸၢဝ်းၶိူဝ်းၵုမ်းၵမ်သေ တိင်ႉယွပ်းႁူင်းႁုင်ယႃႈ ၸုမ်းၸႃးၽႅၼ်ႉၼႆမႃး ၵပ်းၵပ်းတၢမ်းတၢမ်းၵၼ်။ ဝၢႆးလင်တီႉလႆႈႁူင်းႁုင်ယႃႈလႄႈ ၸုမ်းၸႃးၽႅၼ်ႉ တၢင်းမိူင်းယႆ ၼႂ်းလိူၼ်ၸၼ်ႇၼဝႃႇရီႇၼၼ်ႉယဝ်ႉ သိုၵ်းမၢၼ်ႈထႅမ်ႁႅင်းၵူတ်ႇထတ်း ၼႂ်းၸႄႈဝဵင်းမိူင်းယႆ တၢင်ႉယၢၼ်းၵူႈဝၼ်း။ ဝၼ်းထီႉ 3 လိူၼ်ထူၼ်ႈ 2 ပီ 2026 ၼႆႉၵေႃႈ ပိုၼ်ၽၢဝ်ႇထႅင်ႈဝႃႈ တိင်ႉယွပ်းလႆႈထႅင်ႈ ၸုမ်းၸႃးၽႅၼ်ႉ တီႈႁိမ်းဝၢၼ်ႈႁၢႆးပူႇ တႃႇ 330 ၵေႃႉ ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇႁွင်ႉၶိုၼ်းၵူၼ်း CDM ၶဝ် ႁႂ်ႈပွၵ်ႈမိူဝ်းၶဝ်ႈႁၢပ်ႇၵၢၼ်။ ၶႃႈႁၢပ်ႇၵၢၼ်ၶုၼ်ၸိူဝ်းသၢၼ်ၶတ်းၸဝ်ႈဢႃႇၼႃႇသိုၵ်းသေ ႁဵတ်း CDM ဝႆႉ ၸဵမ်မိူဝ်ႈသိုၵ်းမၢၼ်ႈတႄႇယိုတ်းဢႃႇၼႃႇၸိုင်ႈမိူင်းၼၼ်ႉ ယၢမ်းလဵဝ် သိုၵ်းမၢၼ်ႈၸတ်းပၢင်လိူၵ်ႈတင်ႈၵေႃႈ ယဝ်ႉတူဝ်ႈလီငၢမ်းယဝ်ႉလႄႈ သင်ၸိူဝ်ႉဝႃႈၶႂ်ႈပွၵ်ႈႁၢပ်ႇၵၢၼ်ၶိုၼ်းၵေႃႈလႆႈယဝ်ႉ ဝႃႈၼႆၶႃႈ။ ဝၼ်းထီႉ 29 လိူၼ်ထူၼ်ႈ 1 ပီ 2026 ၼႆႉ ယူႇတီႈၸုမ်းပွင်ၶၢဝ်ႇ ၶွင်ႇသီႇႁူမ်ႇလူမ်ႈလႄႈ ၵႅတ်ႇၶႄၸိူဝ်ႉၸၢတ်ႈ ဢၼ်သိုၵ်းမၢၼ်ႈၶွတ်ႇၽွတ်ႈၶိုၼ်ႈမႃးထႅင်ႈၼၼ်ႉ ပိုၼ်ၽၢဝ်ႇဝႃႈ ၵူၼ်း CDM ၸိူဝ်းဢမ်ႇၵဵဝ်ႇၶွင်ႈတင်းၸုမ်းလုၵ်ႉၽိုၼ်ႉ ၸိူဝ်းဢမ်ႇမီးတၢင်းၽိတ်းပၵ်းပိူင်မၢႆမီႈၸိုင်ႈမိူင်းၼၼ်ႉ သင်ၸိူဝ်ႉၶႂ်ႈၶဝ်ႈႁၢပ်ႇၵၢၼ်ၶိုၼ်း တီႈႁွင်ႈၵၢၼ်ၽႂ်မၼ်းၸိုင် ႁႂ်ႈဢွၼ်ၵၼ်ဢဝ်လိၵ်ႈၵမ်ႉလွင်ႈၸဝ်ႈၵဝ်ႇပဵၼ် CDM တူဝ်ၵဝ်ႇၵေႃႈတေလႆႈတႅမ်ႈလိၵ်ႈလွင်ႈဝႃႈပဵၼ် CDM တႄႉၼႆၼၼ်ႉ မႃးယိုၼ်ႈလဝ်ႈၸူးတီႈႁွင်ႈၵၢၼ်ဢၼ်ၵဵဝ်ႇၶွင်ႈၸဝ်ႈၵဝ်ႇ ဢမ်ႇၼၼ် တီႈလုမ်းၸႄႈဝဵင်းဢၼ်ၸဝ်ႈၵဝ်ႇထိုင်ဝႆႉ ဢမ်ႇၼၼ် တီႈလုမ်းၽွင်းတၢင်သိုၵ်းမၢၼ်ႈ တီႈလုမ်းၽွင်းတၢင်သိုၵ်းမိူင်းမၢၼ်ႈ ဢၼ်ပၵ်းဝႆႉတီႈႁိမ်းဝၢၼ်ႈဝဵင်းၸဝ်ႈၵဝ်ႇယူႇသဝ်းၼၼ်ႉဝႆးဝႆး ဝႃႈၼႆၶႃႈ။ ၶႃႈႁၢပ်ႇၵၢၼ်ၶုၼ်ၾၢႆႇပၢႆးပိင်ႇၺႃႇ CDM ၵေႃႉၼိုင်ႈတႄႉလၢတ်ႈဝႃႈ သိုၵ်းမၢၼ်ႈၼႆႉ ယၢမ်းလဵဝ် ဢဵၼ်ႁႅင်းၶႃႈႁၢပ်ႇၵၢၼ်ၶုၼ်ၸိုင်ႈမိူင်းၼႆႉ ယွမ်းလူင်းၵႂႃႇႁႅင်းယဝ်ႉလႄႈ ၶဝ်ၶိုၼ်းႁွင်ႉ CDM တႃႇမႃးႁၢပ်ႇၵၢၼ်ၶိုၼ်း။ ၾၢႆႇၼိုင်ႈၵေႃႈ ၶဝ်ၶႂ်ႈလႆႈၼႃႈတီႈလုမ်ႈၾႃႉဝႃႈ ႁဵတ်းၼႄ ၶဝ်ၶႂ်ႈလႆႈၼႃႈတီႈလုမ်ႈၾႃႉလႄႈ ႁဵတ်းၼႄၵူၺ်း။ ပေႃး CDM ပွၵ်ႈၵႂႃႇၶဝ်ႈႁၢပ်ႇၵၢၼ်ၶိုၼ်းသမ်ႉ တေဢမ်ႇၺႃးသိုၵ်းမၢၼ်ႈတီႉယွပ်းၼႆ ၽႂ်တေႁပ်ႉပၢၵ်ႇလႆႈ ဝႃႈၼႆၶႃႈဢေႃႈ။ ၶႃႈႁၢပ်ႇၵၢၼ်ၶုၼ် CDM ၸိူဝ်းၼႆႉ ယွၼ်ႉပိူဝ်ႈသိုၵ်းမၢၼ်ႈပိုၼ်ၽၢဝ်ႇသဵၼ်ႈၸိုဝ်ႈ ပိုၼ်ၽၢဝ်ႇၽိတ်းပၵ်းပိူင် 505 သေ လိုပ်ႈလမ်းတီႉယွပ်းၶင်ၶွၵ်ႈလႄႈ ဢွၼ်ၵၼ်ပၢႆႈဢွၵ်ႇဝဵင်းဢွၵ်ႇမိူင်း တင်းၼမ်တင်းလၢႆ။ ၵမ်ႈၽွင်ႈၵႂႃႇမီးၸွမ်းလႅၼ်လိၼ် ၵမ်ႈၽွင်ႈၵႂႃႇယူႇၸွမ်းၸုမ်းလုၵ်ႉၽိုၼ်ႉ ၼႂ်းထိူၼ်ႇၼႂ်းလွႆလႄႈ ပဵၼ်ဢၼ်ယၢပ်ႇၽိုတ်ႇလိူဝ်ႁႅင်းမႃး ၶၢဝ်းတၢင်း 5 ပီ။ ၸင်ႇဝႃႈ ၸိူဝ်းတေၶႂ်ႈမိူဝ်းၶဝ်ႈႁၢပ်ႇၵၢၼ်ၶိုၼ်းၵေႃႈမီး ၼႆၶႃႈဢေႃႈ။ ၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး 5 ပီၼႆႉ ၶႃႈႁၢပ်ႇၵၢၼ်ၶုၼ်ဢၼ်ႁဵတ်း CDM မီး 400,000 ပၢႆၼႆ NUG ၵေႃႈပိုၼ်ၽၢဝ်ႇလၢတ်ႈဝႆႉၼင်ႇၼႆၶႃႈ။ ၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇ 5 ပီ ၵႃႈၸႂ်ႉၸၢႆႇၾၢႆႇၵၢၼ်သိုၵ်း သုင်ၶိုၼ်ႈလိူဝ်သေ ၾၢႆႇပၢႆးပိင်ႇၺႃႇလႄႈ ပၢႆးယူႇလီ။ ဝၢႆးလင်သိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်းမႃးၼႆႉ ငိုၼ်းၵႃႈၸႂ်ႉၸၢႆႇၾၢႆႇၵၢၼ်ပၢႆးပိင်ႇၺႃႇလႄႈ ပၢႆးယူႇလီ ဢၼ်ပဵၼ်ၶၵ်ႉတွၼ်ႈလမ်ႇလွင်ႈတႃႇၵူၼ်းမိူင်းၼၼ်ႉ လူတ်းယွမ်းၵႂႃႇမွၵ်ႈၼိုင်ႈၶိုင်ႈ။ ငိုၼ်းၵႃႈၸႂ်ႉၸၢႆႇၾၢႆႇၵၢၼ်သိုၵ်းသမ်ႉ ၶိုၼ်ႈသုင်မႃးၵူႈပီၼႆၶႃႈဢေႃႈ။ မိူဝ်ႈပီ 2019 2020 ၼၼ်ႉ ငိုၼ်းၵႃႈၸႂ်ႉၸၢႆႇၾၢႆႇၵၢၼ်ပၢႆးယူႇလီ မီးထိုင် 4% ၶွင်ငိုၼ်းၶဝ်ႈ GDP ၸိုင်ႈမိူင်း။ ထိုင်မႃးၼႂ်းပီ 2022 2023 ၼၼ်ႉ ၵိုတ်းယူႇမွၵ်ႈ 2% ၵူၺ်း။ ဢဵၼ်ႁႅင်းၽူႈႁၢပ်ႇၵၢၼ်ၾၢႆႇပၢႆးယူႇလီၵေႃႈ ၼႂ်းပီ 2024 ၼႆႉ မီးသၢမ်ပုၼ်ႈၼိုင်ႈပုၼ်ႈ မိူဝ်ႈပီ 2019 ၼၼ်ႉၵူၺ်းၼႆၶႃႈ။ မိူၼ်ၼႆ ငိုၼ်းၵႃႈၸႂ်ႉၸၢႆႇၾၢႆႇၵၢၼ်ပၢႆးပိင်ႇၺႃႇၵေႃႈ ၼႂ်းပီ 2024 2025 ၼႆႉ ယွမ်းလူင်းၵႂႃႇလိူဝ်သေ ၵွၼ်ႇၼႃႈပီ 2021 ၼၼ်ႉ မွၵ်ႈ 40%။ ယၢမ်းလဵဝ် ႁူဝ်ၼပ်ႉၵူၼ်းမိူင်းမၢၼ်ႈ တႃႇ 14 လၢၼ်ႉပၢႆ မွၵ်ႈ 25% ၼႆႉ လႆႈႁူပ်ႉပၼ်ႁႃလွင်ႈၶဝ်ႈၼမ်ႉတၢင်းၵိၼ် ဢမ်ႇၵုမ်ႇထူၼ်ႈဝႆႉယူႇၼႆၶႃႈ။ မိူဝ်ႈၽွင်းငိုၼ်းၵႃႈၸႂ်ႉၸၢႆႇၾၢႆႇၵၢၼ်ပၢႆးပိင်ႇၺႃႇလႄႈ ပၢႆးယူႇလီ သွင်ဢၼ်ႁူမ်ႈၵၼ် မီးမွၵ်ႈ 7.9% ၼႆႉ ၵႃႈၸႂ်ႉၸၢႆႇၾၢႆႇၵၢၼ်သိုၵ်းသမ်ႉ ၼႂ်းပီ 2022 2023 ၼၼ်ႉ ၶိုၼ်ႈသုင်မႃးထိုင် 12% ၶွင်ငိုၼ်းၵႃႈၸႂ်ႉၸၢႆႇၸိုင်ႈမိူင်း။ မိူဝ်ႈပူၼ်ႉမႃးၼႆႉ ယွၼ်ႉပၼ်ႁႃပတိၶၢတ်ႈပၢင်တိုၵ်းသိုၵ်းသိူဝ် ဢမ်ႇမီးလွင်ႈႁူမ်ႇလူမ်ႈၼႆသေ လုၵ်ႈဢွၼ်ႇၼႂ်းမိူင်းႁူမ်ႈတုမ်မၢၼ်ႈ ၵမ်ႈၼမ် ဢမ်ႇလႆႈၶိုၼ်ႈႁူင်းႁဵၼ်း။ ထိုင်မႃးၼႂ်းပီ 2024 ၼၼ်ႉတႄႉ လုၵ်ႈဢွၼ်ႇၸိူဝ်းဢမ်ႇလႆႈၶိုၼ်ႈႁူင်းႁဵၼ်း မွၵ်ႈ 40% ၼႆႉ ပဵၼ်ယွၼ်ႉမုင်ႉႁေႃႁိူၼ်း ဢမ်ႇမီးငိုၼ်းၶဝ်ႈၵုမ်ႇထူၼ်ႈၼႆၶႃႈဢေႃႈ။ ယွၼ်ႉသိုၵ်းမၢၼ်ႈတိူဝ်းပၼ်ႁႅင်းၾၢႆႇၵၢၼ်သိုၵ်းလႄႈ ႁဵတ်းႁႂ်ႈၾၢႆႇၵၢၼ်ပၢႆးပိင်ႇၺႃႇလႄႈ တၢင်းပၢႆးယူႇလီ ဢၼ်လမ်ႇလွင်ႈတႃႇၵူၼ်းမိူင်းၼၼ်ႉ မီးလွင်ႈယုပ်ႈယွမ်းၵႂႃႇတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉတႄႉၵေႃႈ တေဢွၼ်ပီႈၼွင်ႉႁဝ်းၶဝ် မႃးႁပ်ႉငိၼ်းထွမ်ႇၶၢဝ်ႇငၢဝ်းၵမ်းလိုၼ်းသုတ်း တီႈၼႂ်းဝၼ်းမိူဝ်ႈၼႆႉၶႃႈ ပဵၼ်ၶၢဝ်ႇၼွၵ်ႈမိူင်းၶႃႈဢေႃႈ။ ၼႂ်းၶၢဝ်းတၢင်း 2 ဝူင်ႈမႃးၼႆႉ မူၺ်တူၵ်းၼႃႁႅင်းတီႈမိူင်းၸပၢၼ်ႇ ႁဵတ်းႁႂ်ႈသဵၼ်ႈတၢင်းၵႂႃႇမႃးပိၵ်ႉဢိုတ်းတၼ်လႄႈ ယွၼ်ႉမူၺ်ၵုၼ်ႇတူၵ်းတဵင်သႂ်ႇသေ မီးၵူၼ်းမၢတ်ႇၸဵပ်းလူႉတၢႆတင်းၼမ်ၼႆၶႃႈ။ တႄႇဢဝ်ႁၢင်လိူၼ်ထူၼ်ႈ 1 မႃးၼႆႉ တီႈဝဵင်းဢႃႇဢူဝ်ႇမူဝ်ႇရီႇ မိူင်းၸပၢၼ်ႇပွတ်းႁွင်ႇ မူၺ်တူၵ်းႁႅင်းတၢင်းၼႃမီးထိုင် 6 ထတ်း ႁဵတ်းႁႂ်ႈၵူၼ်းပိုၼ်ႉတီႈၶဝ်ယၢပ်ႇၽိုတ်ႇတႃႇဢွၵ်ႇၼွၵ်ႈႁိူၼ်းယေး ထိုင်တီႈလႆႈပိၵ်ႉဢိုတ်းၵၢၼ်ငၢၼ်းလႄႈႁူင်းႁဵၼ်းဝႆႉၸူဝ်ႈၶၢဝ်းၼႆၶႃႈဢေႃႈ။ ၸုမ်းၾၢႆႇၸတ်းၵၢၼ်ၽေးသၽႃႇဝလႄႈၽေးၾႆးလၢတ်ႈဝႃႈ တႄႇဢဝ်ဝၼ်းထီႉ 20 လိူၼ်ထူၼ်ႈ 1 မႃးၼႆႉ ယွၼ်ႉမူၺ်ၵုၼ်ႇတူၵ်းသႂ်ႇသေ မီးၵူၼ်းလူႉတၢႆထိုင် 35 ၵေႃႉ။ ၵူၼ်းၸိူဝ်းလူႉတၢႆၵမ်ႈၼမ်ၼႆႉ ပဵၼ်ၸိူဝ်းဢၼ်ၶိုၼ်ႈၽဵဝ်ႈပႅတ်ႈမူၺ်ဢၼ်တူၵ်းသႂ်ႇၼိူဝ်လင်ၶႃးႁိူၼ်း ၺႃးမူၺ်ၵုၼ်ႇတဵင်သႂ်ႇ ဝႃႈၼႆၶႃႈဢေႃႈ။ လူင်ပွင်ၸိုင်ႈမိူင်းၸပၢၼ်ႇတႄႉလၢတ်ႈဝႃႈ လႆႈသူင်ႇၸုမ်းၸွႆႈထႅမ်ၵႂႃႇဝႆႉၼႂ်းပိုၼ်ႉတီႈမိူင်းၸပၢၼ်ႇပွတ်းႁွင်ႇယဝ်ႉၼႆၶႃႈ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉၾူၼ်လူမ်းတႄႉ ပၼ်ၾၢင်ႉဝႆႉဝႃႈ ၼႂ်းၶၢဝ်းတၢင်းထႅင်ႈလၢႆဝၼ်းၼႆႉ တီႈမိူင်းၸပၢၼ်ႇ မူၺ်တေတိူဝ်းတူၵ်းၼမ်ႁႅင်း ယဝ်ႉၵေႃႈတေတိူဝ်းၵတ်းႁႅင်းလိူဝ်သေၵဝ်ႇထႅင်ႈ ဝႃႈၼႆဝႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း တီႈတၢင်းမိူင်းၸပၢၼ်ႇၶႃႈၼေႃႈ။ ယဝ်ႉၵေႃႈ ပႃးတင်းၶၢဝ်ႇငၢဝ်း ၼႂ်းမိူင်းတႆးႁဝ်း ဢိၵ်ႇပႃး ၼႂ်းမိူင်းႁူမ်ႈတုမ်မၢၼ်ႈ ၸိူဝ်းၼႆႉၶႃႈဢေႃႈ။ ဢဝ်မႃး ႁၢႆးငၢၼ်းၼႄ ပီႈၼွင်ႉႁဝ်းၶႃႈ ၵႂႃႇၵူႈၵေႃႉၵူႈၵူၼ်း လႆႈႁပ်ႉထွမ်ႇငိၼ်းၶၢဝ်ႇငၢဝ်းၸွမ်းၵၼ် တီႈၼႂ်းဝၼ်းမိူဝ်ႈၼႆႉၶႃႈ။ သင်ဝႃႈ မႃးတူၵ်းလိုၼ်းၼႆၸိုင် ထွမ်ႇလႆႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢမ်ႇၼၼ် ပႂ်ႉထွမ်ႇလၢႆးၵၢၼ်တၢင်ႇဢၼ်ၵေႃႈ မီးယူႇမိူၼ်ၵၼ်ၶႃႈၼေႃႈ။ ၶၢဝ်ႇငၢဝ်းတႄႉၵေႃႈ မၢင်ဢၼ်ၵေႃႈ တေပႅၵ်ႇပိူင်ႈၵၼ် မၢင်ဢၼ်ၵေႃႈ တေမိူၼ်ၵၼ်ဝႆႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၼ်းမိူဝ်ႈလႂ် မႃးပၼ်ႁႅင်းမိူဝ်ႈၼၼ်ႉၵေႃႈလႆႈၼႆၶႃႈ။ ပုၼ်ႈတႃႇယိင်းငိုၼ်းႁွမ်တႄႉၵေႃႈ ဝၼ်းမိူဝ်ႈၼႆႉ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၼႆၶႃႈဢေႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ၼႂ်းဝၼ်းၸၼ် ဝူင်ႈတေမႃးၶႃႈ။ ဝၼ်းသဝ် ဝၼ်းတိတ်ႉၵေႃႈ လိုဝ်ႈၵၢၼ်ၼႆၶႃႈၼေႃႈ။ ၵေႃႈယွၼ်းသူးပၼ်ပီႈၼွင်ႉႁဝ်းၶႃႈၵေႃႈ ႁႂ်ႈပဵၼ်ဝၼ်းလိုဝ်ႈၵၢၼ် ဢၼ်မီးတၢင်းသိူဝ်းၸႂ် မီးၶၢဝ်းယၢမ်းလီလီၶႃႈ။ ၸင်ႇၵွႆႈမႃးထူပ်းၵၼ်ဝၼ်းၸၼ်ၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ ၸွမ်းၼင်ႇ Customary International Law Rules 70 လႄႈ 71 တႄႉ တႅမ်ႈဝႆႉဝႃႈ ႁၢမ်ႈၸႂ်ႉလွၵ်းလၢႆးလႄႈပၢႆးတိုၵ်း ဢၼ်ၸၢင်ႈႁဵတ်းႁႂ်ႈမၢတ်ႇၸဵပ်းႁၢဝ်ႈႁႅင်း ဢမ်ႇၼၼ် ဢၼ်တေၸၢင်ႈပဵၼ်လွင်ႈတုၵ်ႉၶ ဢၼ်ဢမ်ႇထုၵ်ႇလီပဵၼ်။ ႁၢမ်ႈၸႂ်ႉၶိူင်ႈယိပ်း ဢၼ်ဢမ်ႇၸႅၵ်ႇၽႄလႆႈ ၵူၼ်းသိုၵ်းၵူၼ်းမိူင်း ၶူဝ်းၶွင်သိုၵ်း ၶူဝ်းၶွင်ၵူၼ်းမိူင်း။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။